ဢၼ်မႂ်ႇမႆႈၶဵဝ် ၼိူဝ်တူၼ်ႈလမ် မီးမိူဝ်ႈၵမ်း လၢႆးသီလိူင် ၼႂ်းဝၼ်းၼိုင်ႈ ၼႆႉပဵၼ်ထုင်ႉသၽႃႇဝ ဢမ်ႇၽွင်ႈလိူဝ်လႆႈ။ ၶိင်ႇမိူဝ်ႈၶဵဝ်ပူင်းၼိူဝ်တူၼ်ႈ ၶိင်ႇမိူဝ်ႈလိူင်ႁႅင်ႈႁူင်ႈ ပိဝ်လူင်းတူၼ်ႈသိူဝ်ႇၼိူဝ်လိၼ် ဢၼ်ၼႆႉပဵၼ်ႁၢင်ႈၽၢင်တြႃးယဝ်ႉၼႃႇ။ ပေႃးမေႃတူၺ်းတႄႉ ၸင်ႇတေၸၢင်ႈမေႃႁၼ် မႂ်းႁႅင်းဢွၼ်ႇၼႄပၼ် ဢၼိၵ်ႉၸႃႇသေ ပိဝ်ၵႂႃႇယဝ်ႉ။ ပေႃးမေႃဢဝ်တႄႉ တေလႆႈတြႃးၼိုင်ႈဢၼ်။ ၼင်ႇဢၼ်ပဵၼ်ၽဝပၢၼ်သင်ၵေႃႈလၢႆ ဝၢႆးလိုၼ်းသုတ်း လႆႈဢၢပ်ႈတူဝ်ပဝ်ႇပၼ်လိၼ်မိူင်းဢိူဝ်ႈ။ ၼႆႉပဵၼ်ထုင်ႉလွင်ႈတေလူႉ ဢမ်ႇၽွင်ႈလိူဝ်လႆႈ။ ၼုမ်ႇယဝ်ႉတေထဝ်ႈ တၢင်းပဵၼ်ၶဝ်ႈ ဢမ်ႇႁိုင်ဝၼ်းၼိုင်ႈ ၵူၼ်းဝၢၼ်ႈၸွမ်သူင်ႇတီႈသၢင်ႇၶႅၼ်း။ ဢၼ်ၼႆႉပဵၼ်ႁၢင်ႈၽၢင်တြႃးယဝ်ႉၼႃႇ။ ပေႃးမေႃတူၺ်းတႄႉ ၸင်ႇတေၸၢင်ႈမေႃႁၼ် ၵေႃႈသဵင်ႈၵၢမ်ႇၼႄပၼ်သင်ႇၶႃႇရသေ ပူၼ်ႉၵႂႃႇယဝ်ႉ။ ပေႃးမေႃဢဝ်ၸိုင် တေလႆႈတြႃးၼိုင်ႈဢၼ်။ ဢၼ်ၼႆႉပဵၼ်ႁၢင်ႈၽၢင်တြႃးယဝ်ႉၼႃႇ။ ပေႃးမေႃတူၺ်းတႄႉ ၸင်ႇတေၸၢင်ႈမေႃႁၼ် ဝႆႉႁႅင်းဢွၼ်ႇၼႄပၼ် ဢၼိၵ်ႉၸႃႇသေ ပိဝ်ၵႂႃႇယဝ်ႉ။ ပေႃးမေႃဢဝ်တႄႉ တေလႆႈတြႃးၼိုင်ႈဢၼ်။ ၼင်ႇဢၼ်ပဵၼ်ၽဝပၢၼ်သင်ၵေႃႈလၢႆ ဝၢႆးလိုၼ်းသုတ်း လႆႈဢၢပ်ႈတူဝ်ပဝ်ႇပၼ်လိၼ်မိူင်းဢိူဝ်ႈ။ ၼႆႉပဵၼ်ထုင်ႉလွင်ႈတေလူႉ ဢမ်ႇဢုပ်ႉပိူင်ႇလႆႈ။ ၼုမ်ႇယဝ်ႉတေထဝ်ႈ တၢင်းပဵၼ်ၶဝ်ႈ ဢမ်ႇႁိုင်ဝၼ်းၼိုင်ႈ ၵူၼ်းဝၢၼ်ႈၸွမ်သူင်ႇတီႈသၢင်ႇၶႅၼ်း။ ဢၼ်ၼႆႉပဵၼ်ႁၢင်ႈၽၢင်တြႃးယဝ်ႉၼႃႇ။ ပေႃးမေႃတူၺ်းတႄႉ ၸင်ႇတေၸၢင်ႈမေႃႁၼ် ၵေႃႈသဵင်ႈၵၢမ်ႇၼႄပၼ်သင်ႇၶႃႇရသေ ပူၼ်ႉၵႂႃႇယဝ်ႉ။ ပေႃးမေႃဢဝ်ၸိုင် တေလႆႈတြႃးၼိုင်ႈဢၼ်။